မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼႆႉ ၼႂ်းၸိုင်ႈတႆး ၵူၼ်းသူႇသမ်းၵိၼ်ယႃႈမဝ်းၵမ် လိူင်ႇၼမ်မႃး ၵူႈတီႈၵူႈဝဵင်း။ ယွၼ်ႉယႃႈမဝ်းၵမ်ၼႆႉသေ ၵမ်ႈၽွင်ႈထိုင်တီႈႁဵတ်းႁၢႆႉၸႃႉ ၼႂ်းၼႃႈႁိူၼ်းတႃယေး၊ ၵမ်ႈၽွင်ႈလႄႇႁႃလၵ်ႉၶူဝ်းၶွင်ႁိူၼ်းယေး ၼႂ်းမူႇၼႂ်းဝၢၼ်ႈၵေႃႈမီး။ ပေႃးတူၺ်းယွၼ်ႉမႃးလဵဝ်ၼႆႉ မၼ်းၵေႃႈၶႂ်ႈၼၵ်းၸႂ်ၸွမ်းၶဝ်တႄႉတႄႉ။ ပေႃးဢၼ်ၵူၼ်းလဵၼ်ႈယႃႈမႃႉယၢင်ႇၼႆႉ မၼ်းၵႆႉၽိတ်းၸွမ်းမေး ၽိတ်းၸွမ်းၵူၼ်းၶွပ်ႈၶူဝ်းႁိူၼ်း တီႈလႂ်ၼၼ်ႉၼႃႇ။ ပေႃးဝႃႈၵူၼ်းပဵၼ်ၽူႈဢွၼ်ႁူဝ်ၼႃႈႁိူၼ်းၵေႃႈ ဢမ်ႇၸႂ်ႈၵေႃႈ မၼ်းမီးၼႃႈႁိူၼ်းဢႃႈ ၼႆၼႆႉ မၼ်းတေၸုတ်ႈႁၢမ်းပႅတ်ႈ တၢင်းဝူၼ်ႉမၼ်းတေဢမ်ႇၵႂႃႇတၢင်းၽၢႆႇၵၢၼ်ငၢၼ်းမၼ်းၼႆႉ မၼ်းတေဝူၼ်ႉၵုမ်ႇတေ တၢင်းၵိၼ်မၼ်းၼႃႇ မၼ်းလူဝ်ႇလႆႈၸေႃႇဝိ မၼ်းလူဝ်ႇၵိၼ်ၸိူဝ်း မၼ်းလႆႈၵႂႃႇၼၼ်ႉၼႃႇၼေႃႈ။ ယဝ်ႉၵေႃႈ ပေႃးဝႃႈမႃးတႄႉၵေႃႈ မၼ်းၵေႃႈ မိူၼ်မိူဝ်ႈသိုၼ်းၼၼ်ႉၼႃႇ ဢၼ်ၼၼ်ႉၵေႃႈ ယိုဝ်းၵၼ်တၢႆၵေႃႈ မၼ်းၵေႃႈယွင်ႇယႃႈလႄႈ ဢဝ်ၵွင်ႈၵႂႃႇယိုဝ်းပိူၼ်ႈၼၼ်ႉၼႃႇၼေႃႈ။ မၼ်းတေပဵၼ်ၵူၼ်းမိူၼ်ၸိူင်ႉၵိၼ်ယႃႈ ယွင်ႇယႃႈ မိူၼ်ၸိူင်ႉဝႃႈ မီးငိုၼ်းဝႃႈ ၸိူဝ်းၼၼ်ႉၼႃႇ ၼမ်ႁႅင်းၼႃႇဝႃႈ ၶႂ်ႈဝႃႈၼမ်လိူဝ်ၵဝ်ႇႁမ်ႉ မိူၼ်ၸိူင်ႉဝႃႈ ၵမ်ႈၽွင်ႈၵေႃႈ ႁမ်ႉႁႃငိုၼ်းယႃႈပႆၵေႃႈ ၸိူဝ်းၼၼ်ႉၵေႃႈ ႁမ်ႉမီးမႃးၵေႃႈ တေႃႈလဵဝ်ၼႆႉ ၼႂ်းပွၵ်ႉၼွင်ႉၶဝ်ၼႆႉ ႁိမ်းႁွမ်းၼႆႉၵေႃႈ မီးၵူၼ်းပႂ်ႉႁိူၼ်းလႆႈ ဝႃႈၼႆ ၽွၵ်ႈႁိူၼ်းပိူၼ်ႈၵႂႃႇ ၵဵပ်းၸၼ်လႆႈႁင်း မိူဝ်ႈသိုၼ်းၵေႃႈ ၽွၵ်ႈသၢမ်မၼ်းသတႃႇ ယၢင်ႇၼၼ်ႉၼႃႇဝႆႉ။ ၵၢင်ဝၼ်းၼႆႉၵေႃႈ ပေႃးဢမ်ႇမီးၵူၼ်းပႂ်ႉႁိူၼ်းၼိုင်ႈၵေႃႉၼႆႉ ဢမ်ႇလႆႈၶႃႈပီႈ။ တေႃႈလဵဝ်ၼႆႉ မိူၼ်ၸိူင်ႉ ဢိုတ်းဝႆႉၵမ်းၼႆႉ ဢွၵ်ႇၵႂႃႇတၢင်းၼွၵ်ႈၵမ်းၼႆႉၵေႃႈ ဢမ်ႇလႆႈပီႈ။ မၼ်းမိူၼ်ၸိူင်ႉ မၼ်းတေမီးဝႆႉ ၵူၼ်းငွႆးဝႆႉတႃႇသေႇ ၸိူင်ႉၼၼ်ၶႃႈၼႆႉ။ ၵူၼ်းၼုမ်ႇဝၼ်းမိူဝ်ႈၼႆႉ တေၸၢင်ႈပဵၼ်ၽူႈဢွၼ်ႁူဝ် ၼႂ်းဝၼ်းမိူဝ်းၼႃႈ။ ယွၼ်ႉၼၼ် ၼင်ႇႁိုဝ်ၵူၼ်းၼုမ်ႇၶဝ် ပေႃးတေဢမ်ႇၸပ်းယႃႈမဝ်းၵမ် ၼမ်မႃးႁႅင်းၼႆႉ ယူႇတီႈၽူႈတူင်ႉၼိုင်တူင်ႇဝူင်းၵူၼ်းၶဝ်တႄႉ ႁၼ်ထိုင်ဝႃႈ ၵိုင်ႇလီမီးပၢင်ပၼ်တၢင်းႁူႉ ၵဵဝ်ႇၵပ်းယႃႈမဝ်းၵမ်လႄႈ လွင်ႈလဵၼ်ႈႁႅင်း တႃႇႁႂ်ႈၵူၼ်းၼုမ်ႇမီးပၢႆးယူႇလီတဵမ်ထူၼ်ႈၼႆၶႃႈဢေႃႈ။ မၼ်းၵေႃႈလူဝ်ႇမီးၼႃႈၵၢၼ်တႃႇၶဝ်ဢႃႈ၊ ဢမ်ႇၼၼ်ၵေႃႈ တႃႇၶဝ်လဵၼ်ႈပၢႆးပိင်ႇၺႃႇ ပၢႆးလဵၼ်ႈႁႅင်းဢႃႈ ၸိူင်ႉၼႆၼႆႉ ပေႃးမီးၵူႈၶိင်ႇတႃႇၶဝ်တႄႉ ၶဝ်ၵေႃႈတေငိူင်ႉဝႄႈၵၼ်လွႆးလွႆးၼၼ်ႉၼႃႇၼေႃႈ။ ပေႃးဝႃႈဢမ်ႇမီးၸိူင်ႉၼႆၼႆႉ ၶဝ်ၵေႃႈ ၶိင်ႇမၼ်းလိူဝ်ၼႆၵေႃႈ ၶဝ်ၵေႃႈၵႂႃႇၽၢႆႇၼၼ်ႉတႄႉတႄႉ။ ပေႃးဝႃႈမီးၵေႃႉဢၼ်ၼႆႉ လဵၼ်ႈမၢၵ်ႇၼင်ဢႃႈ ၶဵင်ႇလဵၼ်ႈမၢၵ်ႇၼင် လဵၼ်ႈၼင် လဵၼ်ႈဢီႈသင်တင်းလဵၼ်ႈၼႆ ပေႃးပိူၼ်ႈၵူၼ်းလူင်ပိူၼ်ႈ ႁၢင်ႈႁႅၼ်းပၼ် ၵူၼ်းမိူင်းၶဝ် ႁၢင်ႈႁႅၼ်းပၼ်ၼႆၵၼ် မၼ်းတေလွတ်ႈဝႆးၼၼ်ႉၼႃႇၼေႃႈ ၶဝ်ဝႃႈ။ ၵၢင်ၸႂ်ၼွင်ႉတႄႉ ၶႂ်ႈႁႂ်ႈမိူၼ်ၸိူင်ႉဝႃႈ မီးပၢင်သွၼ်ႁိုဝ် ပၢင်ပၼ်တၢင်းႁူႉၵၼ်ႁိုဝ်ၼႆ ၼႂ်းၸႂ်တႄႉ ၶႂ်ႈမီးၸိူင်ႉၼၼ် သႂ်ႇပၼ်တၢင်းႁူႉၶဝ်ႁမ်ႉၼမ်ႁေၵေႃႈ ၶဝ်တေမေႃဝူၼ်ႉမႃးၼၼ်ႉၶႃႈဝႆႉ။ တႃႇတေတိုၵ်းသူၼ်းၶဝ်ၼႆႉ မၼ်းယၢပ်ႇၼႃႇၶႃႈ၊ မၼ်းဢမ်ႇလႆႈဝႃႈ ပၼ်ၸွမ်းငၢႆႈငၢႆႈၼၼ်ႉၶႃႈၼႃႇ။ ပေႃးတၢင်းၼွၵ်ႈမၼ်းမီး မိူၼ်ၸိူင်ႉဝႃႈ ပၢင်ပၼ်တၢင်းႁူႉပၼ်ႁိုဝ် ဢဝ်ၵူၼ်းဢၼ်သႅၼ်းႁုၼ်ႈမႂ်ႇ ဢၼ်တိုၵ်ႉတေၶိုၼ်ႈမႃးၼႆႉ ပၼ်တၢင်းႁူႉၶဝ်ႁမ်ႉၼမ်ၼႆႉ မီးပၼ်ပိုင်ႈၽႃႈႁၢင်ႈလီၶဝ်ၼႆႉ ၼႆႉၵေႃႈ ဝၢႆးမႃးတႄႉၵေႃႈ မၼ်းၵေႃႈလႆႈတေမေႃဝူၼ်ႉမႃးၼၼ်ႉၶႃႈဝႆႉ။ ၼွၵ်ႈလိူဝ်ယႃႈမဝ်းၵမ်ယဝ်ႉ ၽွင်းၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ပိုတ်ႇပၢင်တေႃႇပၢင်လွင်း ၼႂ်းမိူင်းတႆး ၼပ်ႉဝူင်ႈၼပ်ႉလိူၼ် မၢင်ပိုၼ်ႉတီႈထိုင် 2-3 လိူၼ်ၵေႃႈမီး။ ယွၼ်ႉလွင်ႈၸိူဝ်းၼႆႉသေ ႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ လႆႈမႆႈၸႂ်ၶူဝ်းၶွင်ႁိူၼ်းယေးလႄႈ သၢႆၸႂ်ၸဝ်ႈၵဝ်ႇၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။